မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၶွင်ႇၶမ်ဝူင်ႈၵၢင် ၶႅမ်ႇပူဝ်းတီးယႃး လႄႈ တၢင်းထႆး ဝႃႈၸိူင်ႉၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းတႄႉတႄႉ ႁဵတ်းၸိူင်ႉၼႆၶႃႈၼႃႇ။ ငဝ်းလၢႆးမၼ်းႁွတ်ႈထိုင်ဝႆႉတီႈလႂ်ယဝ်ႉ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၼႆၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းပႃး ဢဵၼ်ႁႅင်းၵူၼ်း လႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တင်းသွင်မိူင်းၼႆႉ မီးလွင်ႈပၢႆႈပိူင်ႈၵၼ် ၸိူင်ႉႁိုဝ်ၽွင်ႈၼႆၼၼ်ႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၵွၼ်ႇၶႃႈၼေႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼႃႇ ၶၢဝ်ႇငၢဝ်းလွင်ႈၼႆႉၵေႃႈ မႃးႁႅင်းတႄႉတႄႉၶႃႈ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ ၶတ်းၸႂ်ႁႃလၢႆးတၢင်းသေၵေႃႈ ပိူဝ်ႈတႃႇတေဢုပ်ႇဢူဝ်းၵၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ပေႃးဝႃႈမႃးတူၺ်းငဝ်းလၢႆးၽွင်းယၢမ်းလဵဝ်ၼႆႉတႄႉၵေႃႈ တၢင်းၾၢႆႇမိူင်းထႆးတႄႉၵေႃႈ ပိူၼ်ႈၵေႃႈၶႂ်ႈႁႂ်ႈမႃးဢုပ်ႇဢူဝ်းၵၼ် ၶဝ်ႁွင်ႉဝႃႈ JBC ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၶႅမ်ႇပူဝ်းတီးယႃး သမ်ႉဝႃႈ တေယိုၼ်ႈလိူင်ႈ ဝႃႈသင်ဝႃႈၸိူင်ႉၼႆ ၵႂႃႇတီႈလုမ်းတြႃးလုၵ်ႈလုမ်ႈၾႃႉသေၵေႃႈ ၵႂႃႇဢုပ်ႇဢူဝ်းတူၵ်းလူင်းၵၼ်တီႈၼၼ်ႈ ႁဵတ်းၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၵေႃႈ တေႁၼ်လႆႈဝႃႈ မၼ်းဢမ်ႇၵႂႃႇတၢင်းလဵဝ်ၵၼ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၾၢႆႇၶႅမ်ႇပူဝ်းတီးယႃး သမ်ႉဝႃႈၶႂ်ႈၵႂႃႇဢုပ်ႇဢူဝ်းၵၼ်တီႈလုမ်းတြႃးလုၵ်ႈ ႁဵတ်းၸိူင်ႉၼႆၶႃႈ။ ၾၢႆႇတၢင်းထႆးၼႆႉၵေႃႈ သမ်ႉဝႃႈမႃးဢုပ်ႇဢူဝ်းၵၼ် JBC ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁႅဝ်ၵေႃႈ တၢင်းၾၢႆႇဢၼ်ပဵၼ်ႁုၼ်းသဵၼ်းၼႆႉၶႃႈၼေႃႈ ဢၼ်ပဵၼ်ၽူႈၼမ်းၵဝ်ႇမိူင်းၶႅမ်ႇပူဝ်းတီးယႃးၼႆႉ ၶဝ်ၼႆႉၵေႃႈ လႆႈတႅမ်ႈတၢင်ႇတီႈသိုဝ်ႇၼႅင်ႈသၢၼ်ၶွင်ၶဝ် ဝႃႈပၼ်ဢဵၼ်ပၼ်ႁႅင်းႁႂ်ႈ လူင်ပွင်ၸိုင်ႈၼႆႉၶႃႈ သူင်ႇႁႅင်းသိုၵ်းလႄႈ ၶိူင်ႈၵွင်ႈၵၢင်ႇ ဝႃႈသင်ဝႃႈၸိူင်ႉၼႆ ၶဝ်ႈႁၢင်ႈႁႅၼ်းၸွမ်းပိုၼ်ႉတီႈ ႁႂ်ႈၽွမ်ႉတူဝ်ႈတၼ်း ဝႃႈသင်ဝႃႈႁဵတ်းၸိူင်ႉၼႆ။ ၸိူင်ႉၼၼ်ၼင်ႇၵဝ်ႇၼႆႉၶႃႈၼေႃႈ တၢင်းၾၢႆႇတပ်ႉသိုၵ်းၶွင်ထႆးၼႆႉၵေႃႈ လႆႈမီးလွင်ႈၵူတ်ႇထတ်း ၶိူင်ႈၸႂ်ႉတိုဝ်း ဝႃႈသင်ဝႃႈၸိူင်ႉၼႆ ႁႂ်ႈပေႃးမီးလွင်ႈၽွမ်ႉတူဝ်ႈတၼ်း ဝႃႈသင်ဝႃႈႁဵတ်းၼႆၼႆႉၶႃႈၼေႃႈ။ ငဝ်းလၢႆးလွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼင်ႇၼႆယဝ်ႉၼႆၶႃႈ ပီႈၼွင်ႉႁဝ်း။ ၵမ်းၼႆႉသမ်ႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ ပိုၼ်ႉတီႈဢၼ်မီးလွင်ႈၶွင်ႈၶမ်ၼၼ်ႉသမ်ႉ မၼ်းပဵၼ်တီႈလႂ်လၢႆလၢႆၼႆၶႃႈၼေႃႈ။ ဢၵျွင်းဝႃႈ တင်းမူတ်းၼႆႉ မၼ်းတေမီးယူႇ သီႇတီႈၼႆၶႃႈဢေႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးထွမ်ႇတူၺ်းဢိတ်းၼိုင်ႈၶႃႈၼေႃႈ ၼႂ်းသီႇတီႈၼၼ်ႉ ပဵၼ်တီႈလႂ်လၢႆလၢႆ ႁဵတ်းၸိူင်ႉၼႆၶႃႈ။ ၼႂ်းသီႇတီႈၼၼ်ႉၶႃႈ မၼ်းတေမီးၶဝ်ႁွင်ႉဝႃႈ ၶျွင်ႈပူၵ်ႇ ပရႃသၢတ်ႇတႃမိူၼ်ထူမ်ႈ ပရႃသၢတ်ႇတႃမိူၼ်တရူတ်ႇ လႄႈ ပရႃသၢတ်ႇတႃၶႂၢႆးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉ ႁဝ်းမႃးတူၺ်း ၶျွင်ႈပူၵ်ႇ ဢမ်ႇၼၼ်ၵေႃႈ တေႁွင်ႉဝႃႈ သၢမ်လဵၼ်ႇမေႃရၵူတ်ႉၶႃႈ။ တေလႆႈဝႃႈပဵၼ်ၼႄႇၸႃႇ ပဵၼ်တီႈ တိတ်းၸပ်းၵၼ်သၢမ်ၸိုင်ႈမိူင်း မိူၼ်ၸိူင်ႉၼင်ႇ ထႆး ၵမ်ႇပူးၶျႃး လႄႈ လၢဝ်းၼႆၶႃႈဢေႃႈ။ ပိုၼ်ႉတီႈ 12 တရၢင်းၵီႇလူဝ်ႇမႅတ်ႉၶႃႈ။ တီႈတၢင်းၾင်ႇမိူင်းထႆးၼႆႉတႄႉၵေႃႈ မီးဝႆႉယူႇတီႈ ဢိူင်ႇတူမ်ပတိတ်ႉ ၸႄႈဝဵင်းၼမ်ႉယိုၼ်း ၸႄႈတွၼ်ႈ ဢူဝ်ႇပူၼ်ႇရႃႇၶျထႃႇၼီႇၼႆၶႃႈ။ ထႅင်ႈတီႈၼိုင်ႈသမ်ႉ ႁွင်ႉဝႃႈ ပရႃသၢတ်ႇတႃမိူၼ်ထူမ်ႈၶႃႈ။ ပရႃသၢတ်ႇဢၼ်ၼႆႉၵေႃႈ ပဵၼ်ၼိုင်ႈၼႂ်းသၢမ် ပရႃသၢတ်ႇတႃမိူၼ် ဢၼ်တီႈယႂ်ႇၼႃႇၼႆၶႃႈ။ သၢင်ႈၶိုၼ်ႈမိူဝ်ႈ ပုတ်ႉထသတဝတ်ႉ 16 ၼႆၶႃႈၼႃႇ။ ဢၼ်ၼႆႉၶႃႈ ၵႂႃႇႁႃၶေႃႈမုၼ်းတူၺ်းၼႆႉ မၼ်းၵေႃႈလႅပ်ႈတေပူၼ်ႉမႃးမွၵ်ႈ 900 ပီပၢႆ ၸိူဝ်းပုၼ်ႉ ႁဵတ်းၸိူင်ႉၼႆၶႃႈၼႆႉ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ မီးဝႆႉယူႇတီႈ လွႆၽၼူမ်တူင်ရၵ်ႉ ဢိူင်ႇတႃမီႇယၢင်ႇ ၸႄႈဝဵင်းၽၼူမ်တူင်ရၵ်ႉ ၸႄႈတွၼ်ႈသူရိၼ်းၶႃႈ။ ထႅင်ႈတီႈၼိုင်ႈသမ်ႉ ၶဝ်တေႁွင်ႉဝႃႈ ပရႃသၢတ်ႇတႃမိူၼ်တရူတ်ႇၼႆၶႃႈ။ ပရႃသၢတ်ႇဢၼ်ၼႆႉ ၵႂၢမ်းတႆးႁဝ်းတႄႉၵေႃႈ တေႁွင်ႉဝႃႈ ထၢတ်ႈၵွၵ်းမူးၵဝ်ႇၵႄႇ ၸိူင်ႉၼႆၶႃႈၼေႃႈ။ ၸိူင်ႉၼင်ႇပီႈၼွင်ႉၶႃႈ ႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ဢၼ်ၼႆႉၵေႃႈ ယူႇႁၢင်ႇၵႆၵၼ်တင်း ထၢတ်ႈတႃမိူၼ်ထူမ်ႈၼႆႉ ၵႂႃႇတၢင်းၸဵင်ႇႁွင်ႇဝၼ်းတူၵ်းၼႆႉ မွၵ်ႈ 750 မႅတ်ႉၼႆဢေႃႈ။ မိူဝ်ႈဢွၼ်တၢင်းၼႆႉတႄႉၵေႃႈ တေလႆႈဝႃႈပဵၼ်ပိုၼ်ႉတီႈ ၵဵဝ်ႇၵပ်းဝႆႉလွင်ႈဢၼ်ယူတ်းယႃ လွင်ႈယႃႈယႃ ဝႃႈသင်ဝႃႈၸိူင်ႉၼႆၼႃႇၼေႃႈ မိူဝ်ႈၵူႈပွၵ်ႈႁဵတ်းၼႆၶႃႈဢေႃႈ။ ၵေႃႇသၢင်ႈၶိုၼ်ႈမႃး မိူဝ်ႈၽွင်း ပုတ်ႉထသတဝတ်ႉထီႉ 18 ၼႆၶႃႈ ၵေႃႈမွၵ်ႈလၢႆပၢၵ်ႇပီ တီႈပူၼ်ႉမႃးၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢေႃႈၶႃႈ ၵမ်းၼႆႉ ထႅင်ႈတီႈၼိုင်ႈ ၶဝ်ႁွင်ႉဝႃႈ ပရႃသၢတ်ႇတႃၶႂၢႆးၶႃႈ။ ဢၼ်ၼၼ်ႉၵေႃႈ မီးဝႆႉယူႇတီႈဢိူင်ႇပၵ်းတႆး ၸႄႈဝဵင်းၽၼူမ်တူင်ရၵ်ႉ ၸႄႈတွၼ်ႈသူရိၼ်းၼႆၶႃႈ။ တေလႆႈဝႃႈပဵၼ်ထၢတ်ႈႁိၼ် မၢၵ်ႇႁိၼ်သီလႃလႅင်ၼႆၶႃႈ။ ဢေႃႈ ၶဝ်ၼႆႉၵေႃႈ လႆႈႁဵတ်းလႆႈသၢင်ႈဝႆႉ ႁၢင်ႈၽၢင်ၵေႃႈ မိူၼ်ၸိူင်ႉၼင်ႇတီႈႁၼ်ၼႆႉၶႃႈၼေႃႈ ပဵၼ်ၶူဝ်းပူၺ်ၵဝ်ႇၵႄႇ ဢၼ်မီးမႃးၶၢဝ်းတၢင်းႁိုင်လႄႈ ၸိူင်ႉၼႆၶႃႈၼေႃႈ။ ပိုၼ်ႉတီႈဢၼ်ၼႆႉတႄႉၵေႃႈ မၼ်းတေႁၢင်ႇတၢင်းၽင်ႇႁိုၵ်းသုင်မွၵ်ႈ 10 မႅတ်ႉၶႃႈ။ ၼႆႉၵေႃႈ သၢင်ႈမႃးၸဵမ်မိူဝ်ႈလၢႆပီ လၢႆသိပ်းပီ လၢႆပၢၵ်ႇပီ တီႈပူၼ်ႉမႃးၼၼ်ႉယဝ်ႉ။ တေလႆႈဝႃႈပဵၼ်ၶူဝ်းပူၺ်ၵဝ်ႇၵႄႇ ဢၼ်မီးဢႃႇယုဢသၢၵ်ႈမႃး ႁိုင်ၼႃႇယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လုၵ်ႉတီႈၼႆႈႁႅဝ်ၵေႃႈ ၵမ်းၼႆႉၶႃႈၼႆႉၵေႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇ မႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဢဵၼ်ႁႅင်းလႄႈ ၶိူင်ႈၸႂ်ႉတိုဝ်းၼႆၼၼ်ႉၶႃႈဢေႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်းၶႃႈၼေႃႈ တၢင်း ၼႆၶႃႈ။ ၶႅပ်းႁၢင်ႈမၼ်းၼႆၶႃႈၼေႃႈ ၵေႃႈတေယွၼ်းႁဵတ်းတူဝ်ယႂ်ႇယႂ်ႇၶႃႈၼေႃႈ တူဝ်လိၵ်ႈယႂ်ႇယႂ်ႇ ႁဵတ်းၸိူင်ႉၼႆၼႆ ပၼ်ပီႈၼွင်ႉႁဝ်းၶႃႈ။ ႁဝ်းၶႃႈမႃးတူၺ်းဢဵၼ်ႁႅင်းၶႃႈၼေႃႈ တၢင်းထႆးၼႆႉ တေမီးဢဵၼ်ႁႅင်းယူႇ 606,850 ၵေႃႉၶႃႈ။ ဢဵၼ်ႁႅင်းၾၢႆႇၶႅမ်ႇပူဝ်းတီးယႃးၼႆႉ တေမီးယူႇ 231,000 ၵေႃႉၶႃႈ။ ၵမ်းၼႆႉ ႁဝ်းမႃးတူၺ်းဢၼ်ပဵၼ်ႁိူဝ်းမိၼ်ၼေႃႈ တေလႆႈဝႃႈပဵၼ်ႁိူဝ်းမိၼ်တိုၵ်းၶႃႈၼေႃႈ ထႆးတေမီးယူႇ 493 လမ်း ၶႅမ်ႇပူဝ်းတီးယႃးမီး 25 လမ်းၶႃႈ။ မႃးထႅင်ႈၶႃႈ ႁႄႇလီႇၶွပ်ႉတႃႇၶႃႈ ထႆးမီးယူႇ 265 လမ်း ၶႅမ်ႇပူဝ်းတီးယႃးမီးၸဵတ်းလမ်း။ မႃးထႅင်ႈ ၵႃးၵၢပ်ႇလဵၵ်း ထႆးတေမီးယူႇ 17,596 လမ်းၼေႃႈ ယဝ်ႉၵေႃႈ ၶႅမ်ႇပူဝ်းတီးယႃးမီး 4,734 လမ်းၶႃႈ။ ၵွင်ႈလူင် ၶိူင်ႈၵွင်ႈလူင်ထႆးၼႆႉ တေမီးယူႇ 639 ၶႅမ်ႇပူဝ်းတီးယႃးမီး 460။ ႁိူဝ်းၼႂ်းၼမ်ႉၶႃႈၼေႃႈ ထႆးမီး 68 လမ်း ၶႅမ်ႇပူဝ်းတီးယႃးၼႆႉၵေႃႈမီးယူႇ 20 လမ်း ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉၶႃႈၼေႃႈ PPTV HD 36 လႆႈတႅမ်ႈတၢင်ႇဝႆႉ ဝႃႈႁဵတ်းၸိူင်ႉၼႆၶႃႈ။ ငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈၼႃ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶႃႈၼေႃႈ တွၼ်ႈလႂ်တီႈဝႃႈ ဢမ်ႇပေႃးၸႅင်ႈလႅင်းလီၼႆၵေႃႈ တွင်ႈထၢမ်မႃးလႆႈၼႆၶႃႈ။ သင်ဝႃႈပီႈၼွင်ႉၶႃႈ ထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၶႂ်ႈၽိူမ်ႉထႅမ်ၶေႃႈမုၼ်း လႄႈၸိူင်ႉၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼေႃႈ။ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈ တၢင်းႁၼ်ထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းယူႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းဢၼ်ၼႆႉၵေႃႈ တေလႆႈဝႃႈ ႁဝ်းၶႃႈၼႆႉၵေႃႈ လႆႈငိၼ်းမႃးၵေႃႈ လၢႆမိုဝ်ႉလၢႆဝၼ်းယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈတႄႇမၼ်းၵေႃႈဝူၼ်ႉယူႇဝႃႈ ဢေႈ ၸွင်ႇတေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶၢဝ်ႇၼႆႉၵေႃႈ မၼ်းတေလႆႈႁၼ်ဝႃႈ ဢွၵ်ႇမႃး ဢွၵ်ႇမႃး ဢွၵ်ႇမႃးၼႆႁေလႄႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁူႉၶိုတ်းတၼ်းၼၼ်ႉၼႆၵေႃႈ လႆႈဢဝ်မႃးသိုပ်ႇပိုၼ်ၽႄႈၼႄပၼ်ႁေ လိူဝ်ႁေၼၼ်ႉၼႆၶႃႈၼေႃႈ ယူႇတီႈၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ ယင်းပၼ်ၾၢင်ႉတိုၼ်းထိုင်ပၼ်ၶႃႈၼေႃႈ။ တွၼ်ႈတႃႇပီႈၼွင်ႉ တီႈပဵၼ်ႁႅင်းၵၢၼ်ယၢၼ်မိူင်းၼႆၶႃႈၼႃႇ ၵေႃႈႁႂ်ႈလႆႈမေႃယူႇမေႃၵိၼ် ၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ် ပေႃးဝႃႈမီးၵၢၼ်ၵေႃႈ ၶတ်းၸႂ်ႁဵတ်းၵၢၼ် ပေႃးဝႃႈမီးငိုၼ်းၵေႃႈ ၶတ်းၸႂ်ၵဵပ်းၼႆၶႃႈၼႃႇ။ ယဝ်ႉလႄႈ ယႃႇပေယုင်ႈ ဢမ်ႇၼၼ်ၵေႃႈ ယႃႇပေပၼ်တၢင်းႁၼ်ထိုင် ၵဵဝ်ႇၵပ်းလွင်ႈၵၢၼ်မိူင်းဝႃႈ သင်ဝႃႈၸိူဝ်းၼႆႉ ႁႅင်းၼႃႇပူၼ်ႉတီႈႁႂ်ႈၼႆၼေႃႈ ဢမ်ႇသင်ထုၵ်ႇၵူဝ်ၸၢင်ႈ ၵူဝ်ႁူပ်ႉထူပ်းၽေးဝႃႈႁင်ဝႃႈၼႆ ၼႆၵေႃႈ ႁႂ်ႈလႆႈသတိပႃးႁေလႄႈ ပေႃးဝႃႈမီးၵူၼ်းမႃးၸူဝ်းၵႂႃႇႁႅင်းၼႆၵေႃႈ ႁႂ်ႈလႆႈထတ်းတူၺ်းလီဝႃႈ ပိူၼ်ႈၸူဝ်းၵႂႃႇႁႅင်းဝႃႈသင်သင်ဝႃႈၸိူဝ်းၼႆႉႁႂ်ႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။